ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 22 8 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ် လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ တေၵဵဝ်ႇၵပ်းလူၺ်ႈလွင်ႈ သိုၵ်းၶူဝ်းၶဵဝ် SSPP ႁဝ်း ၵမ်ႈပႃႈၼမ်ၼႆၶႃႈၼေႃႈ။ ယဝ်ႉၵေႃႈ တေပဵၼ်လွင်ႈသိုၵ်းမၢၼ်ႈ တုၵ်းယွၼ်း ၸႄႈဝဵင်းမိူင်းၼၢႆး လႄႈ ၸႄႈဝဵင်းလၢႆးၶႃႈ ႁႂ်ႈယူႇၼႂ်းၼႃႈတီႈဢုပ်ႉပိူင်ႇ ၶွင်ၸုမ်းပျီႇသူႉၸိတ်ႉပဢူဝ်း ဢၼ်ဝႃႈၼၼ်ႉ။ ၶၢဝ်ႇဢၼ်ၼႆႉၵေႃႈ ဢွၵ်ႇမႃး ၶိုၵ်ႉၶိုၵ်ႉယႂ်ႇယႂ်ႇ လွင်ႈဢၼ်ပိူၼ်ႈတေၶၢတ်ႈၶႃတႆးလႄႈ ပိူၼ်ႈတေႁဵတ်းတီႈယူႇတႆးၵႅပ်ႈ ဢၼ်ဝႃႈၼၼ်ႉ။ ထႅင်ႈဢိတ်းၼိုင်ႈမႃး ပေႃးဝႃႈတႆးႁဝ်းၶႃႈ တိုၵ်ႉပဵၼ်ၸိူင်ႉၼႆယူႇတႄႉ ယႃႇပေႁွင်ႉၶႃႈမိူင်းတႆး ႁွင်ႉမိူင်းဝႃႉၵႂႃႇလႄႈ ႁွင်ႉမိူင်းဝႃႉၼၼ်ႉ တေလီၵႂႃႇၼေႃႈ။ ၵွပ်ႈသင်လႄႈ ၶႃႈဝႃႈ ႁွင်ႉမိူင်းဝႃႉၼႆၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ပႂ်ႉထွမ်ႇၵႂႃႇတူၺ်းၸွမ်းၵၼ်ၶႃႈၼႃႇ။ ဢၼ်ၼၼ်ႉသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ လွင်ႈတၢင်းပိူင်ပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉ တႃႇႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း တေမုင်ႈမွင်းပႂ်ႉၸႂ်ယႂ်ႇ ၼႂ်းၸုမ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼၼ်ႉတႄႉ တေဢမ်ႇပဵၼ်မႃးလႆႈယဝ်ႉ ၸၢတ်ႈဢွၼ်လႄႈပၢၼ်ၼႆႉ ၵွပ်ႈပိူဝ်ႈဝႃႈ တူၵ်းလွၵ်းလႄႈ ပဵၼ်ၶီႈၶႃႈ ၸုမ်းသိုၵ်းဝႃႉလႄႈ သိုၵ်းမၢၼ်ႈၵႂႃႇတင်းပိုၵ်းယဝ်ႉ။ တႃႇၶဝ်တေတိုၵ်းၸွႆႈသိုၵ်း RCSS ႁိုဝ် ဢမ်ႇၼၼ် တေယိုဝ်းၶိုၼ်း ၽူႈၶဵၼ်ဢၼ်ပဵၼ်မၢၼ်ႈလႄႈဝႃႉၼၼ်ႉၼႆ တိုၼ်းဢမ်ႇပဵၼ်မႃးလႆႈ။ ၵွပ်ႈမိူဝ်ႈၼၼ်လႄႈ ဢၼ်ၶႂ်ႈၽၢၵ်ႇထိုင် ၸုမ်းသိုၵ်းၵူၼ်းမိူင်းႁဝ်းၶႃႈ ဢၼ်ယူႇဝႆႉၼႂ်းၼႃႈတီႈဢုပ်ႉပိူင်ႇ SSPP ၵေႃႈလီ ဢၼ်ပဵၼ်သိုၵ်းႁၢၼ်ၸၼ်ႉပႃႈတႂ်ႈ ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၵေႃႈလီ ဢၼ်ပဵၼ်ၽူႈဢွၼ်ႁူဝ် ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ၸႅတ်ႈၸၢင်ႇၼၼ်ႉၵေႃႈလီၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ လီပဵၼ်ပႆႇလႅၵ်ႈလၢႆႈ တီႈၼင်ႈလႄႈ တၢင်းႁူႉတၢင်းၸဵၼ်းၸႃး ၵွပ်ႈပိူဝ်ႈဝႃႈ ဢၼ်ပဵၼ်မႃးယူႇၼႆႉ ပိူၼ်ႈဢဝ်လွၵ်းလၢႆး ပိူၼ်ႈဢဝ်လွၵ်းလၢႆးယႃႈမဝ်းၵမ်ၼၼ်ႉ ပူဝ်ႉသႂ်ႇၸုမ်းၶူဝ်းၶဵဝ် SSPP။ ၵမ်ႈၽွင်ႈ ဢၼ်ပိူၼ်ႈဢမ်ႇႁူႉ ပိူၼ်ႈသမ်ႉတေဝႃႈ SSPP ၼၼ်ႉ ပဵၼ်ၵူၼ်းၵႃႉယႃႈလူင်တႄႉဢေႃႈၼႆ။ ၵူၺ်းၵႃႈ SSPP သမ်ႉဢမ်ႇမေႃပေႇပႅတ်ႈ လွင်ႈတၢင်းဢၼ်ပိူင်ပဵၼ်ၸိူဝ်းၼႆႉ။ ပေႃးပဵၼ်ၶၢဝ်ႇမၢၼ်ႈ ပိူၼ်ႈတၢင်ႇတႅမ်ႈတၢင်ႇဝႆႉၼႆၼႆ SSPP ဢိၼ်ႇၾူဝ်ႇၼႆႉ ဢမ်ႇႁၼ်တႅမ်ႈတွပ်ႇထဵင်ၶိုၼ်းသေပွၵ်ႈ။ ၵွပ်ႈၼၼ်လႄႈ ဢၼ်တီႈပိူၼ်ႈႁဵတ်းယူႇၼႆႉ ပိူၼ်ႈၶႂ်ႈၽဵဝ်ႈမူၺ်ႉတႆး။ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းၶႂ်ႈၽၢၵ်ႇထိုင်ဝႃႈ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼၼ်ႉ ထုၵ်ႇၵူၼ်းလူင်လွၵ်ႇလႅၼ်လႄႈ မိပ်ႇငႅၼ်း ပေႃးသိုၵ်းၵေႃႉလႂ်လၵ်ႉပၢႆႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်း တေထုၵ်ႇၺွပ်းလႄႈ တေႁႅမ်ပႅတ်ႈၵမ်းသိုဝ်ႈၼႆ။ မိူဝ်ႈဢွၼ်တၢင်းၶဝ်ၵၢဝ်ႇၼႄၶုၼ်သႃႇၸိူင်ႉၼႆ ၵမ်းလိုၼ်းသုတ်းမႃး သမ်ႉဢဝ်ၵႂႃႇၸႂ်ႉၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ပဵၼ်လုၵ်ႈၼွင်ႉတပႄးတၢမ်းၸႂ်မၢၼ်ႈလႄႈ ပဵၼ်လုၵ်ႈၼွင်ႉတပႄးတၢမ်းၸႂ်ဝႃႉၼၼ်ႉ ႁဵတ်းၸွမ်းၼင်ႇပိူင်ပဵၼ် ပိူၼ်ႈၶႂ်ႈလႆႈၶႂ်ႈပဵၼ်ၼၼ်ႉသေ ဢဝ်မိူင်းတႆးၶၢႆၵိၼ်ဢၢပ်ႈပၼ်ၸုမ်းသိုၵ်းမိူၵ်ႈ ၸုမ်းသိုၵ်းယႃႉၽႅၼ်ႇလိၼ်ၸႃႉၵႂႃႇၸိူဝ်းၼႆႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း တေၵမ်ႉထႅမ်ပၼ်ႁႅင်း ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ၸိူင်ႉႁိုဝ် ဢၼ်ဝႃႈၼၼ်ႉ ၸဵၼ်းၸႃးၵၼ်ၶႃႈလႃႈ။ ပေႃးႁဝ်းၶႃႈမႃးတူၺ်းၸွမ်း ငဝ်းလၢႆးပိူင်ပဵၼ် ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈလႄႈ ပွတ်းၵၢင်ၼၼ်ႉ မၢင်ဢွင်ႈတီႈ ဢၼ်ပဵၼ်ၵူၼ်းဝၢၼ်ႈၼွၵ်ႈၸွၵ်ႉထိူၼ်ႇႁဝ်းၶႃႈၼၼ်ႉ တူၵ်းၵိၼ်းပေႃးၶၢင်းႁီးႁီး ဢမ်ႇမီးၽႂ်တူၺ်းႁၼ်။ မိူၼ်ၸိူင်ႉၼင်ႇ ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း SSPP ပေႃးဝႃႈဢဝ်ငိုၼ်းယဵတ်ႈသူပ်းမၼ်းယဝ်ႉၵေႃႈ မိူၼ်ၸိူင်ႉၼင်ႇပိူၼ်ႈဢဝ် ဝႂ်မႆႉဝႂ်တွၵ်ႇ ဢူတ်းႁူၺ်ႇႁိင်ႇဝႆႉၵၢင်ၶမ်ႈၼၼ်ႉ မၼ်းတေယဵၼ်ပႅတ်ႈႁဵတ်းၼၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းႁဝ်းၶႃႈတုၵ်ႉၶ ပေႃးဝႃႈၸၢတ်ႈပၢၼ်တႆးႁဝ်း တေလႆႈပဵၼ်ၶီႈၶႃႈလႄႈ ပဵၼ်ၸၢဝ်းၶိူဝ်းဢွၼ်ႇၵၼ်ၼၼ်ႉ ၵွပ်ႈၽႂ်လႃႇၼႆ ၵွပ်ႈၵူၼ်းယိပ်းၵွင်ႈၵၢင်ႇ ၸုမ်းယိပ်းၵွင်ႈၵၢင်ႇ ဢၼ်ဢမ်ႇမီးပၢႆးဝူၼ်ႉ တႃႇတေတိုၵ်းတေႃးဢဝ် ႁႂ်ႈမၼ်းလႆႈၽဵတ်းတရေႇ ၵူႈၸၢဝ်းၶိူဝ်းလႆႈပဵင်းပဵင်းၵၼ်ၼၼ်ႉ မၼ်းဢမ်ႇမီးၸိူင်ႉၼႆလႄႈ ၸင်ႇလႆႈဝႃႈ ၵၢၼ်တူင်ႉၼိုင်လုၵ်ႉၽိုၼ်ႉ ၵၢၼ်သိုၵ်းႁဝ်းၶႃႈၼၼ်ႉ မၼ်းဢမ်ႇထိုင်လႆႈ။ ပေႃးထိုင်မႃးဝၼ်းၼၼ်ႉဝၼ်းၼႆႉ ပဵၼ်ဝၼ်းလုၵ်ႉၽိုၼ်ႉတပ်ႉသိုၵ်း ၵူၺ်းၵႃႈ ၼႄပုင်ၽၢင်ႁၢင်ႈမၼ်းၵူၺ်း ဢမ်ႇႁဵတ်းလႆႈသင်သေမဵဝ်း။ မိူဝ်ႈဢွၼ်တၢင်း ဢၼ်တီႈႁဵတ်းပၢင်ပွႆးဝၼ်းလုၵ်ႉၽိုၼ်ႉႁိုဝ် ဝၼ်းၶွပ်ႈၶူပ်ႇတပ်ႉသိုၵ်း ဢၼ်ဝႃႈၼၼ်ႉ ၸတ်းႁဵတ်းတီႈဝၢၼ်ႈႁႆး။ ပီၼႆႉ တီႈဝၢၼ်ႈႁႆး ၸတ်းႁဵတ်းဢမ်ႇလႆႈ မႃးႁဵတ်းတီႈၶုမ်ပၢင်။ ဢၼ်ၼႆႉပဵၼ်လွင်ႈတၢင်းပိူင်ပဵၼ် ၼႂ်းမုၵ်ႉၸုမ်း SSPP တီႈယူႇၵႅပ်ႈလႄႈ ၵႃႈလႆႈႁဵတ်းၸွမ်းၼင်ႇပိူင်ပဵၼ် ၶေႃႈၸီႉသင်ႇၽၢႆႇၼိူဝ် ဢၼ်ဢမ်ႇၸႂ်ႈတႆးၼၼ်ႉ ပၼ်ႁဵတ်းၵူၺ်းယဝ်ႉ။ ၼႂ်းဝၼ်းမိူဝ်ႈၼႆႉ ႁဝ်းပဵၼ်တႆးဢၼ်ၸိူဝ်ႉၶိူဝ်းယႂ်ႇသေပိူၼ်ႈ ၵူၺ်းၵႃႈ ႁဝ်းသမ်ႉတေလႆႈႁဵတ်းၸွမ်းၼင်ႇၶေႃႈပိူင်ပဵၼ် ၸုမ်းၸၢဝ်းၶိူဝ်းပိူၼ်ႈ ဢၼ်မီးဢႃႇၼႃႇမၢၵ်ႇၵွင်ႈၼိူဝ်ႁဝ်းၼၼ်ႉသေ တေလႆႈႁဵတ်းၸွမ်းၸိူင်ႉၼၼ်ၵူၺ်း။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းပဵၼ်တႆးၸိူဝ်ႉၶိူဝ်းယႂ်ႇ ပိူၼ်ႈၸႂ်ႉႁဝ်းၽွမ်ႉၵၼ် ႁဝ်းသမ်ႉဢမ်ႇၽွမ်ႉ၊ ပိူၼ်ႈၸႂ်ႉႁဝ်း ၶဝ်ႈႁူမ်ႈႁွမ်းၸွမ်းၵၼ် ႁဝ်းသမ်ႉဢမ်ႇပဵၼ်လႆႈ။ ပေႃးၵူၼ်းမိူင်းဢွၵ်ႇမႃးလၢတ်ႈသမ်ႉဝႃႈ ပဵၼ်ၵူၼ်းၸင်းၸိူဝ်ႉၸၢတ်ႈ ပဵၼ်ၵူၼ်းယႃႉၼႂ်းၵႄႈၵၢင်တပ်ႉသိုၵ်း ဢၼ်ဝႃႈၼၼ်ႉ။ ဢွၵ်းဢေႃ ၽူႈယႂ်ႇၵူၼ်းလူင်ႁဝ်းၶႃႈၸိူဝ်းၼႆႉ ယႃႇပေၵိၼ်ၼမ်ႁႅင်းၼႃႇၶႃႈ။ ယႃႈမႃႉ ယႃႈၽိၼ်ႇၽိူၵ်ႇ ယႃႈဢီး ယႃႈၵူႈမဵဝ်းမဵဝ်းၼၼ်ႉ တိုတ်းၽွင်ႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈႁဵတ်းမႃးပၼ်သတ်းၵိၼ် သူၸဝ်ႈသမ်ႉၵႂႃႇဢဝ်မႃးၵိၼ်ႁေ ယွမ်းငိူဝ်ႈႁဵတ်းၶီႈၶႃႈပိူၼ်ႈယူႇၸိူင်ႉၼႆတႄႉ ၶႃႈႁဝ်းဝူၼ်ႉဝႃႈ တႃႇတေလႆႈမိူင်းၾႅတ်ႇတရႄႇ တႃႇတေလႆႈမိူင်းတႆးၵွၼ်းၶေႃၼၼ်ႉ ယၢပ်ႇၶႃႈဢေႃႈ ၸဝ်ႈၶဝ် ယၢပ်ႇၶႃႈဢေႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉၼႆႉ မၼ်းၸႂ်ႈယွၼ်ႉၵူၼ်းမိူင်းလႄႈ ႁဝ်းတေလႆႈသုမ်းမိူင်းၶႃႈ။ မၼ်းပဵၼ်ယွၼ်ႉဢၼ်ၸုမ်းသူယိပ်းၵွင်ႈၵၢင်ႇၼၼ်ႉႁေ ဢမ်ႇမီးပၢႆးဝူၼ်ႉ ဢမ်ႇမီးတၢင်းသဵၼ်းသႃး ဢမ်ႇမီးလွၵ်းလၢႆးလႅတ်းသႅဝ်းလႄႈ သင်လႄႈဝႃႈ မိူင်းႁဝ်းတေတူၵ်းပဵၼ်မိူင်းပိူၼ်ႈ၊ မိူင်းႁဝ်းတေယဵၼ်းပဵၼ်မိူင်းပိူၼ်ႈ၊ ၶိူဝ်းႁဝ်းတေယဵၼ်းပဵၼ်ၸၢဝ်းၶိူဝ်းဢွၼ်ၵၼ်ၼၼ်ႉ တွင်ႈသူပွင်ႇၸႂ်ၶႃႈၼႄႇတီႈၼႆႈ။ ၵွပ်ႈပိူဝ်ႈ ပိူင်ပဵၼ်ၵၢၼ်ႁဵတ်းသိုၵ်းၼႆႉ ဢမ်ႇၸႂ်ႈဝႃႈ ပိူၼ်ႈၶိုၼ်းတိုၵ်းၶိုၼ်းၵူၼ်းမိူင်းၶႃႈ၊ ပိူၼ်ႈတိုၵ်းၽူႈၶႂၢၵ်ႈမိူင်းၶဝ်။ ၽူႈၶႂၢၵ်ႈမိူင်းၼၼ်ႉပဵၼ်ၽႂ်၊ ဢမ်ႇဝႃႈၽၵ်းၵႃႇၵူၼ်းမိူင်း ဢမ်ႇဝႃႈသိုၵ်းဢၼ်လုၵ်ႉတီႈမိူင်းတၢင်ႇမိူင်းမႃးၼၼ်ႉ ဢၼ်မႃးယူႇၼႂ်းမိူင်းႁဝ်းၼႆႉ ပဵၼ်ၽူႈၶႂၢၵ်ႈမိူင်းၶႃႈ။ မိူၼ်ၸိူင်ႉၼင်ႇမၢၼ်ႈဝႃႈ ၽၵ်းၵႃႇၵူၼ်းမိူင်းမၢၼ်ႈဝႃႈ ဢမ်ႇၸႂ်ႈပိူၼ်ႈမႃးလီၶႃႈလူး၊ ပိူၼ်ႈႁဵတ်းၵၢင်ႈႁဵတ်းလီတေႃႇႁဝ်းဝႆႉ ႁဝ်းငိူဝ်ႈလႄႈ ႁဝ်းဝူၼ်ႉဝႃႈပိူၼ်ႈလီၵူၺ်းၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ တႆးလီလႆႈဝူၼ်ႉဢဝ်ၶႃႈ၊ ႁဝ်းယႃႇပေငိူဝ်ႈယဝ်ႉ၊ ႁဝ်းယႃႇပေယုမ်ႇပိူၼ်ႈယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈၽၵ်းၵႃႇၵူၼ်းမိူင်းပိူၼ်ႈ ဢမ်ႇဝႃႈၽၵ်းၵႃႇ ဢၼ်မႃးတၢင်ႇမိူင်း ဢၼ်မိူၼ်ၸိူင်ႉၼင်ႇ ၸၢဝ်းၶိူဝ်းမၢၼ်ႈ ဢၼ်လုၵ်ႉတီႈမိူင်းမၢၼ်ႈၼၼ်ႉ ၶဝ်ႈမႃးယူႇၼႂ်းမိူင်းတႆးၵေႃႈလီ ၸႃႉၵႂႃႇၸိူဝ်းၼႆႉ ပီႈၼွင်ႉတႆးႁဝ်းၶႃႈ လီပွင်ႇၸႂ်ဝႃႈ ပိူၼ်ႈႁဵတ်းၵၢင်ႈလီတေႃႇႁဝ်းၵူၺ်း၊ ပိူၼ်ႈဢမ်ႇလႆႈလီတေႃႇႁဝ်းတႄႉ။ ဢၼ်ပိူၼ်ႈႁဵတ်းၵၢင်ႈလီတေႃႇႁဝ်းၼၼ်ႉ မိူဝ်ႈပေႃးဝႃႈပိူၼ်ႈလႆႈတဵမ်ထူၼ်ႈယဝ်ႉ မိူၼ်ၸိူင်ႉၼင်ႇ ပိူၼ်ႈၶႂ်ႈလႆႈၼႂ်းဝဵင်းတီႈဝဵင်း ၼႂ်းဝဵင်းၼႆႉ ပဵၼ်ႁိူၼ်းပိူၼ်ႈၵႂႃႇယဝ်ႉ ပေႃးၼႆ ၵူၼ်းတႆးၸိူင်ႉၼင်ႇႁဝ်း ဢၼ်ယူႇၼႂ်းဝဵင်းမိူၼ်ၵၼ်ၶႃႈ ပိူၼ်ႈဝႆႉၵႃႈၶၼ်သင်ၶႃႈၼႃႈ၊ ပိူၼ်ႈဝႆႉၵႃႈၶၼ်ၶႃႈ။ သူၸဝ်ႈယုမ်ႇၵဝ်ၶႃႈၼႆႉ ၵူၺ်းၵႃႈသူၸဝ်ႈသမ်ႉ ပၢႆးဝူၼ်ႉတေမိူၼ်ၵဝ်ၶႃႈႁိုဝ် ဢမ်ႇမိူၼ်ၼၼ်တႄႉ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈပိူၼ်ႈလွမ်ၸူႉ တွမ်ႁႅင်း ၼင်ႇႁိုဝ်ပိူၼ်ႈတေႁူႉလွၵ်းလၢႆး တႆးၵျွၵ်ႉၸိူင်ႉႁိုဝ် တႆးတေၵႂႃႇၸိူင်ႉႁိုဝ် သိုၵ်းတႆးတေတူင်ႉၼိုင်ၸိူင်ႉႁိုဝ်ၼႆႉ ပိူၼ်ႈဢဝ်လွၵ်းလၢႆးၽႅၼ်ၵၢၼ် သိုၵ်းယဵၼ်ဢၼ်ၼႆႉၶႃႈ။ သိုၵ်းယဵၼ်ဢၼ်ဝႃႈၼႆႉ တေႃႇပီႈၼွင်ႉၶဝ်ႁူႉၼႆႉ သိုၵ်းယဵၼ်ၼႆႉ မၼ်းၸႂ်ႈဝႃႈ တေလႆႈၵမ်ၵွင်ႈႁေတိုၵ်းၶႃႈၼႃႈ။ ဢၼ်ၵူၼ်းမိူင်းပိူၼ်ႈ ဢၼ်မႃးယဵၼ်ႁေ ဢဝ်ၶၢဝ်ႇသူင်ႇပၼ်သိုၵ်းမၢၼ်ႈၼၼ်ႉ ဢၼ်ၼၼ်ႉပိူၼ်ႈႁွင်ႉသိုၵ်းယဵၼ်ၼင်ႇၵဝ်ႇၶႃႈဢေႃႈၼႃႈ။ ဢေႃႈ ပဵၼ်ဝတ်းၶႃႈၼေႃႈ။ ယွၼ်းၼွမ်းၶႃႈ။ ပိူၼ်ႈႁွင်ႉသိုၵ်းယဵၼ်ၶဝ်ၼၼ်ႉၼႃႈ။ တႆးႁဝ်းၶႃႈၼႆႉသမ်ႉ ပေႃးပဵၼ်သိုၵ်းယဵၼ်ၵေႃႈ ယဵၼ်တႄႉယဵၼ်ဝႃႈၶႃႈ၊ ၵမ်ၵွင်ႈၵေႃႈယဵၼ်ၶႃႈ။ ပေႃးတႆးႁဝ်းၶႃႈသမ်ႉ ပေႃးပဵၼ်သိုၵ်းယဵၼ်ၶႃႈၼႃႈ။ ပေႃးပဵၼ်သိုၵ်းယဵၼ်ၼႆ ၸၢဝ်းၶိူဝ်းပိူၼ်ႈၼႆႉ ဢမ်ႇဝႃႈၼၢင်းယိင်းၵူၼ်းၸၢႆးၼႆႉ ပိူၼ်ႈပဵၼ်သိုၵ်းယဵၼ်ဝႃႈ ၸၢဝ်းၶိူဝ်းပိူၼ်ႈၼႆႉ ပိူၼ်ႈတိုၼ်းပွႆႇပႅတ်ႈၶႃႈ။ ၵူၺ်းၵႃႈ တႆးႁဝ်းၶႃႈၼႆႉ ပေႃးၼၢင်းယိင်းၵႂႃႇလႆႈၽူဝ်မၢၼ်ႈၵေႃႈ ၵႂၢမ်းတႆးဢမ်ႇၶႂ်ႈလၢတ်ႈဢႃႈ။ ပေႃးၵူၼ်းၸၢႆးတႆးၵႂႃႇလႆႈမေးမၢၼ်ႈၵေႃႈ ၵႂၢမ်းတႆးဢမ်ႇၶႂ်ႈလၢတ်ႈ။ ဢၼ်ၼႆႉ ပိူၼ်ႈဝႃႈ တႆးၼႆႉ မၼ်းဢူမ်ဢိုၼ်ငၢႆႈလႄႈ ၼမ်ႉငိူဝ်ႈၶဝ်ၼမ် ဢမ်ႇႁူႉလွၵ်းလၢႆး တႃႇတေၵျွၵ်းဢဝ်ႁႂ်ႈမိူင်းၶဝ်ၵွၼ်းၶေႃလႆႈၼႆ။ ပိူၼ်ႈႁၼ်တႆးငိူဝ်ႈၸိူင်ႉၼႆလႄႈ ပိူၼ်ႈၸင်ႇလႆႈၸႂ်ႁေ မႃးတဝ် မႃးယုင်ႈ မႃးၵဝ်းယူႇၼႂ်းမိူင်းတႆးၼႆႉ ၸွင်ႇပီႈၼွင်ႉၶဝ်ပွင်ႇၸႂ်ၶႃႈ။ ပေႃးဝႃႈတႆးႁဝ်းၶႃႈငိူဝ်ႈၼႆ သမ်ႉပဵၼ်ၶႃႈႁဝ်းၵေႃႈ ပဵၼ်တႆးၸႅတ်ႈၸႅတ်ႈၵေႃႉၼိုင်ႈၼႆ ၶႃႈႁဝ်းၵေႃႈသမ်ႉပဵၼ်ၵူၼ်းငိူဝ်ႈၵေႃႉၼိုင်ႈၶႃႈၼေႃႈ။ ဢၼ်ဢွၵ်ႇမႃးတိုၵ်းသူၼ်းလႄႈ လၢတ်ႈၼႄပီႈၼွင်ႉၶဝ်ၼႆႉ ၶႂ်ႈဝႃႈၶႃႈႁဝ်းၸၢႆးဝၼ်း မေႃလႃႇမေႃပွင်ႉၵေႃႈ ၶႃႈႁဝ်းဢမ်ႇဝႃႈသင်။ ဢၼ်ပီႈၼွင်ႉၶဝ်ၵမ်ႉထႅမ်ႁၼ်လီပၼ်ႁႅင်းၶႃႈႁဝ်းၵေႃႈယိၼ်းၸူမ်း၊ ဢၼ်လႃႇမႃးၸိူဝ်းၼၼ်ႉၵေႃႈယိၼ်းၸူမ်း။ ၵွပ်ႈပိူဝ်ႈဝႃႈ ပၢႆးဝူၼ်ႉလႄႈ ဢွၵ်းဢေႃၶႃႈ မၼ်းပိူင်ႈၵၼ်ဝႆႉလႄႈ တေမီးတၢင်းလီလႄႈႁၢႆႉၶႃႈၼႃႈ။ ပေႃးဝႃႈပိူၼ်ႈႁဵတ်းပၢင်တိုၵ်းသိုၵ်းယဵၼ်ၼႆႉ လီၵူဝ်သေ ဢၼ်ပိူၼ်ႈဢဝ်မၢၵ်ႇၵွင်ႈတိုၵ်း တွင်းသူၸဝ်ႈႁူႉၶႃႈၼႄႈ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈႁဵတ်းပၢင်တိုၵ်းယဵၼ်ၼၼ်ႉ မိူၼ်ၸိူင်ႉၼင်ႇ ၼႂ်းၼႃႈတီႈဢုပ်ႉပိူင်ႇသိုၵ်းဝႃႉၼႆႉ မိူၼ်ၸိူင်ႉၼင်ႇ ၸႄႈဝဵင်းတၢင်ႉယၢၼ်းၼႆႉ လႆႈၽူဝ်ဝႃႉၵႂႃႇၼႆႉ ၼမ်မႃးၼမ်ၶႃႈ။ မိူၼ်ၸိူင်ႉၼင်ႇ တေႃႈလဵဝ်ၼႆႉသမ်ႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင်ၼႆႉၵေႃႈ လုၵ်ႈဢွၼ်ႇၼၢင်းယိင်းတႆးႁဝ်းၶႃႈ ၵႂႃႇပဵၼ်မေးဝႃႉၼႆႉ ၼပ်ႉႁူဝ်ပၢၵ်ႇမၼ်းယဝ်ႉၶႃႈ ပီႈၼွင်ႉႁဝ်း။ ဢၼ်ၼႆႉ ပိူၼ်ႈႁဵတ်းပၢင်တိုၵ်းယဵၼ်ၶႃႈ။ ၵမ်းၼႆႉ ပၢင်တိုၵ်းယဵၼ်ၼႆႉ ၸိူင်ႉႁိုဝ်လႃႇ ဝႃႉၼႆႉ ပေႃးဝႃႈၶဝ်ၵိူတ်ႇလုၵ်ႈဢွၵ်ႇမႃးၼႆ ၶဝ်တေဢဝ်ၵႂႃႇႁဵတ်းသိုၵ်းၵမ်းလဵဝ်ႁႃႉ။ ပေႃးဝႃႈပေႉတူဝ်ၵေႃႈ တိုၼ်းဢဝ်ၵႂႃႇသွၼ်ၵၢၼ်သိုၵ်းၵမ်းလဵဝ် 5 ၶူပ်ႇၶိုၼ်ႈၼႆႉ ၶဝ်ၵႂႃႇ။ မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ် SSPP ဢဝ်လုၵ်ႈဢွၼ်ႇႁဝ်းၶႃႈ ပွတ်းႁွင်ႇ ၵႂႃႇသၢင်ႈၼီႈဝႃႉ မိူဝ်ႈပၢၼ်ၼၼ်ႉ သူၸဝ်ႈတိုၵ်ႉတွင်းၶႃႈယူႇၼၼ်ႉ ၼမ်ႉတႃၶႃႈ ပေႃးလႆၶႃႈဢေႃႈ။ ဢၼ်တီႈပၢၼ်ၼၼ်ႉၶႃႈၼႃႈ။ ၵူၺ်းၵႃႈ သမ်ႉတေဝႃႈ မႂ်းၵႂႃႇၵဵပ်းမႃးလၢတ်ႈႁဵတ်းသင်လႃႇ၊ မၼ်းပေႃးပူၼ်ႉမႃးယဝ်ႉၼႆ။ ၼႂ်းဢၼ်လွင်ႈတၢင်းၸဵပ်းၼၼ်ႉ မၼ်းပႆႇႁၢႆၶႃႈ။ ဝူၼ်ႉမိူဝ်ႈလႂ် မၼ်းတိုၵ်ႉမီးယူႇၼႂ်းတႃၼႆႉၶႃႈဢေႃႈ။ လွင်ႈတၢင်းၸဵပ်း လွင်ႈတၢင်းဢၼ်ႁၼ်တီႈလုၵ်ႈဢွၼ်ႇၶဝ် မႆႈၸႂ်လႄႈ ႁွင်ႉႁႆႈယူႇၼၼ်ႉၼႃႈ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ပေႃးပိူၼ်ႈဢဝ်ၵႂႃႇယဝ်ႉၼႆ ၵႂၢမ်းတႆးၼႆႉ ပိူၼ်ႈတေဢမ်ႇသွၼ်ႁဝ်းၶႃႈ၊ ပိူၼ်ႈတေသွၼ်ပၼ်ၵႂၢမ်းပိူၼ်ႈယဝ်ႉၼႃႇ။ ၸႃႉဢၼ်ပဵၼ်ဝႃႉ ဢၼ်ပိူၼ်ႈႁၵ်ႉမိူင်းတႆးတႄႉ ဢၼ်ပိူၼ်ႈႁူႉပိုၼ်းၼၼ်ႉၵေႃႈ ပိူၼ်ႈၶႂ်ႈၶိုၼ်းတိုၵ်းတႆးၶိုၼ်းၵဝ်ႇ၊ ၵူၺ်းၵႃႈ ဢမ်ႇလိူဝ်လႆႈ ဢၼ်မိင်ႉပၼ်ၼိူဝ်လႄႈ ၸင်ႇလႆႈၶိုၼ်းတိုၵ်းတႆးၶိုၼ်း ၸိူဝ်းၼႆႉၵေႃႈမီးၶႃႈ။ ၵူၺ်းၵႃႈ ဢၼ်ပိူၼ်ႈဢမ်ႇၶႂ်ႈတိုၵ်းတႆးၼၼ်ႉၵေႃႈ ႁဝ်းယႃႇၽိုင်ႈ ႁဝ်းယႃႇၼႅတ်ႈယုမ်ႇၼႃႇဢလႃးၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းယုမ်ႇပိူၼ်ႈၼႆႉ ပဵၼ်လွင်ႈဢူၼ်ႈဢွၼ်ႇၶွင်ႁဝ်း၊ လွင်ႈၼမ်ႉၸႂ်လီၶွင်ႁဝ်းၼၼ်ႉ ပဵၼ်လွင်ႈတၢင်းဢၼ်ၶိုၼ်ႈယႂ်ႇၶွင်ပိူၼ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းၸႂ်လီတၢၼ်ႇႁိုဝ်ၵေႃႈ မိူင်းၸၢဝ်းၶိူဝ်းပိူၼ်ႈတေၶိုၼ်ႈယႂ်ႇၵႃႈၼၼ်ႉ။ ၵွပ်ႈသင်လႃႇ ၶႃႈႁဝ်းလၢတ်ႈၸိူင်ႉၼၼ်။ ပေႃးႁဝ်းဢူၼ်ႈဢွၼ်ႇၸႂ်လီၵေႃႈ ၸိူင်ႉႁိုဝ်ႁႃႉ၊ ပိူၼ်ႈႁၼ်ဝႃႈႁဝ်းငိူဝ်ႈၶႃႈဢေႃႈ ၸွင်ႇပွင်ႇၸႂ်။ ပေႃးဝႃႈပိူၼ်ႈႁၼ်မိူဝ်ႈႁဝ်းငိူဝ်ႈၵေႃႈ ပိူၼ်ႈတေဢဝ်ႁႅင်းသိုၵ်းၼၼ်ႉထႅမ်ၶဝ်ႈမႃး။ ပေႃးႁႅင်းသိုၵ်းပိူၼ်ႈၼမ် ပိူၼ်ႈတေသၢင်ႈၵိၼ်ႁဝ်းၶႃႈ။ ဢၼ်ၼႆႉၶႃႈ ပေႃးပိူၼ်ႈဝႃႈ တႆးၸႂ်လီ ဝႃႉလႆႈၼိပ်ႉပၢၼ်ႇ။ ၵူၺ်းၵႃႈ ၵၢၼ်ၸိူဝ်းၼႆႉၼႆႉ ၵဝ်ၶႃႈဢမ်ႇၶႂ်ႈသႄႉၶိုၼ်းၸၢဝ်းၶိူဝ်းႁဝ်းၶႃႈ။ ၵူၺ်းၵႃႈ ဝႃႉၼႆႉ မၼ်းဢမ်ႇၸႂ်ႈၵူၼ်းၼွၵ်ႈမိူင်းတႆးၶႃႈ၊ မၼ်းပဵၼ်ၵူၼ်းၼႂ်းမိူင်းတႆးဝႆႉ။ ၵူၺ်းၵႃႈ ႁဵတ်းသင်လႄႈ မၼ်းသမ်ႉၶႂ်ႈယႃႉမိူင်းတႆးၼႆ ၶႃႈႁဝ်းဢမ်ႇပွင်ႇၸႂ်။ ဢၼ်ပိူၼ်ႈဝႃႈ တၢၼ်းသူၺ်ႇၶိၼ်ယုၼ်ႉ ဢၼ်ၵႂႃႇမီးဝႆႉတီႈပၢင်သၢင်းၼၼ်ႉ မိၼ်းဢွင်ႇလၢႆႇ ၵေႃႈပဵၼ်လုၵ်ႈၼွင်ႉတပႄး တၢၼ်းသူၺ်ႇၶိၼ်ယုၼ်ႉ ၵေႃႈဢမ်ႇၸႂ်ႈၶႃႈၼႆ။ ဢၼ်ၼႆႉလႄႈ ပိူၼ်ႈၸင်ႇႁႂ်ႈဝႃႈ မၢၼ်ႈလမ်မၢၼ်ႈလႅင်။ မၢၼ်ႈလမ်ၼႆႉပဵၼ်မၢၼ်ႈၼေႇပျီႇတေႃႇ၊ မၢၼ်ႈလႅင်ၼႆႉပဵၼ်ဝႃႉတင်းပိုၵ်းၶဝ်ၼႃႇ။ မိူဝ်ႈလဵဝ်ၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၼႂ်းမိူင်းတႆးၼႆႉ မၼ်းမီးသၢမ်မၢၼ်ႈၶႃႈ။ မၢၼ်ႈလမ်ပဵၼ်မၢၼ်ႈမိၼ်းဢွင်ႇလၢႆႇ၊ မၢၼ်ႈဢဝ်ဢီႈသင်ဢႃႈ မၢၼ်ႈတႃႇတေဢူမ်ဢိုၼ် လႄႈ ႁဵတ်းႁႂ်ႈၸၢဝ်းၶိူဝ်းတူၵ်းတႅမ်ႇ သမ်ႉပဵၼ်မၢၼ်ႈလူင်ပွင်ၸိုင်ႈ NUG။ မၢၼ်ႈလႅင်ၼႆႉ သမ်ႉပဵၼ်မၢၼ်ႈၶႂၢၵ်ႈၼႃႈတီႈ ပဵၼ်ဝႃႉ UWSA ၼႆႉၵမ်းသိုဝ်ႈၶႃႈ ပီႈၼွင်ႉၶဝ်။ မၢၼ်ႈသၢမ်မၢၼ်ႈၼႆႉ ၶဝ်ႁူမ်ႈမိုဝ်းၵၼ်သေႁဵတ်း ၶဝ်ႁူမ်ႈမိုဝ်းၵၼ်သေႁဵတ်းၼႃႇ။ ဢမ်ႇၸႂ်ႈဝႃႈ ၶဝ်ဢမ်ႇႁူႉၵဵတ်းၵၼ်၊ ႁူႉၵဵတ်းၵၼ်မူတ်းၶႃႈ ၶဝ်ၸိူဝ်းၼႆႉ။ ၵူၺ်းၵႃႈ ၸုမ်းသိုၵ်းၸၢဝ်းၶိူဝ်းၼႆႉ ဢမ်ႇမီးၵဵတ်းၶႃႈ၊ သမ်ႉပဵၼ်ပၢႆယဵၼ်ၵူၺ်းၶဝ်။ ပေႃးဝႃႈ ၸုမ်းသိုၵ်းၸၢဝ်းၶိူဝ်းၼႆႉ ဢမ်ႇမီးၵဵတ်း သမ်ႉၶႂ်ႈႁဵတ်းပဵၼ်ငူးၸူင်ဢၢင်ႁိုဝ် ငူးႁဝ်ႇလမ်ႁိုဝ် ၸၢၵ်ႈၵႂႃႇၸိူဝ်းၼႆႉ မၼ်းပဵၼ်လႆႈၶႃႈ။ ၵွပ်ႈပိူဝ်ႈၶဝ်ပဵၼ်ပၢႆယဵၼ်ၼႃႇ၊ မၼ်းယႂ်ႇၵေႃႈ ၼင်မၼ်းတေယၢၼ်းဢွၵ်ႇၵႃႈၵႃႈၼၼ်ႉၵူၺ်းၶႃႈ။ ပေႃးဝႃႈ ၸုမ်းသိုၵ်းၸၢဝ်းၶိူဝ်း ဢၼ်ဢမ်ႇပႆႇပွင်ႇၸႂ်ၼၼ်ႉၶႃႈၼႃႇ။ ႁဝ်းၶႃႈမႃးတူၺ်းၸိူင်ႉၼႆၵူၺ်းလႃႈ။ ၸုမ်းသိုၵ်းၸၢဝ်းၶိူဝ်း ပေႃးဝႃႈမၼ်းပဵၼ်ပၢႆယဵၼ် မၼ်းတူဝ်ယႂ်ႇမႃး မၼ်းတူဝ်ယႂ်ႇမႃး တီႈၵေႃႈ ၼင်မၼ်းတေယၢၼ်းဢွၵ်ႇမႃးၵူၺ်း။ ဢၼ်ပိူၼ်ႈဝႃႈ ပၢႆယဵၼ်မီးႁူၼေႃႈ၊ မၼ်းၸႂ်ႈႁူမၼ်းၶႃႈ၊ ၼင်မၼ်းယၢၼ်းမၼ်းၵႄႇဝႆႉၶႃႈၼၼ်ႉၼႃႇ။ ပေႃးပီႈၼွင်ႉၶဝ်ၶႂ်ႈႁူႉတီႈပွင်ႇမၼ်း ၼႂ်းဝၼ်းမိူဝ်ႈၼႆႉ ပိူၼ်ႈၸုင်ၸၼ်ဢဝ်သိုၵ်းပဢူဝ်း တႃႇတေၶဝ်ႈမႃးပဵၼ်ၶဵၼ်တႆးထႅင်ႈၼၼ်ႉ တႆးဢၼ်ၼႆႉၼႆႉ တိုၼ်းတေလႆႈႁပ်ႉမိုဝ်းတိုၵ်းထႅင်ႈလၢႆၸုမ်းၶႃႈ။ ၵူၺ်းၵႃႈ ႁႅင်းသိုၵ်းတေပေႃးႁႃႉ ဢမ်ႇပေႃးၼႆၼၼ်ႉ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်တေလႆႈတေပဵၼ်ၶဵၼ်ထႅင်ႈၼႆႉ ပျီႇသူႉၸိတ်ႉပဢူဝ်းႁိုဝ် ဢၼ်ၼႆႉ တိုၼ်းတေလႆႈပဵၼ်ၼႄႉၼႄႉၶႃႈၼႃႇ၊ တိုၼ်းတေလႆႈပဵၼ်ၼႄႉၼႄႉ။ ၵွပ်ႈသင်လႄႈၼႆ မၢၼ်ႈၵေႃႈ ယွၼ်းၼႃႈတီႈဢုပ်ႉပိူင်ႇပၼ်ၼႆႉ ထႅင်ႈဢိတ်းမႃးၼႆႉ ၼႃႈတီႈ RCSS ၼႆႉ တေမီးၸုမ်းသိုၵ်းမၢၼ်ႈၶဝ် ၸႂ်ႉထွႆသေတီႈတီႈၼႆႉ ပႂ်ႉတူၺ်းၶႃႈၼႃႇ၊ ပႂ်ႉတူၺ်းၶႃႈ၊ ပႂ်ႉတူၺ်း။ ယဝ်ႉၵေႃႈ ဢၼ်ပဵၼ်ၸႂ်ၶူဝ်းၶဵဝ် ဢၼ်ယူႇဝႆႉၼႂ်းမိူင်းထႆးၼႆႉၼႆၶႃႈ ႁဝ်းၶႃႈ ပီႈၼွင်ႉၵူၼ်းမိူင်းတႆး လီလႆႈၸွႆႈၵၼ်တူၺ်း လီလႆႈၸွႆႈၵၼ်ဢဝ်ႁူမ်ႇလူမ်ႈပၼ်ၶဝ်ၶႃႈဢေႃႈ။ ၵူဝ်ၶဝ်တူၵ်းတၢင်းတုၵ်ႉၶယၢပ်ႇၽိုတ်ႇ။ သင်ဝႃႈ ၽႂ်လႆႈႁူႉတီႈယူႇၶဝ် ပေႃးၼႆၸိုင် ႁႂ်ႈပွင်ႇလႅင်းပၼ်ၵၼ် ၸႃႉဢၼ်ႁၵ်ႉၽၢႆႇထုၵ်ႇမႅၼ်ႈ ၸႃႉဢၼ်ႁၵ်ႉၽၢႆႇၸိုဝ်ႈသႂ် ၸႃႉဢၼ်ႁၵ်ႉလွင်ႈၽဵင်ႇပဵင်းၸိူဝ်းၼၼ်ႉ ႁဝ်းလူဝ်ႇလႆႈဢဝ်ႁူမ်ႇလူမ်ႈတူၺ်းထိုင်ၶဝ် ၸႃႉဢၼ်ပဵၼ်ၸႂ်ၶူဝ်းၶဵဝ် ဢမ်ႇႁတ်းပျႃးၼႃႈ ၵမ်ႈၽွင်ႈပျႃးၼႃႈ သမ်ႉယူႇဝႆႉမိူင်းထႆးၼင်ႇၵဝ်ႇ။ ၵူၺ်းၵႃႈ ႁဵတ်းသင်လႄႈ သမ်ႉဢဝ်ၸႂ်မိူၵ်ႈမႆႈၼၼ်ႉ မႃးၸႂ်ႉယူႇၸွမ်းတၢင်းမိူင်းထႆးၼႆႉ ၶႃႈႁဝ်းဢမ်ႇပွင်ႇၸႂ်ၸိူင်ႉၼၼ်လႄႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇလူဝ်ႇလႆႈပိုင်ႈဢိင်ၸႂ်ယႂ်ႇၸုမ်း RCSS ၶႃႈၸႃႉၶဝ်ၼႆႉ ႁဝ်းၶႃႈလူဝ်ႇၽႅၼ်ႉႁႅင်းၵၼ်သေ လူလွမ်တူၺ်းထိုင်ပၼ်ၶဝ်ၶႃႈဢေႃႈၼႃႇ။ ၶဝ်ၸိူဝ်းၼႆႉ ၶႃႈႁဝ်းတေလၢတ်ႈပၼ်ၸိူင်ႉၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပဵၼ်ယူႇၼႆႉ ဢမ်ႇၸႂ်ႈဝႃႈ ယွၼ်ႉသိုၵ်းၶူဝ်းလၢႆးလႄႈပဵၼ် ဢမ်ႇၸႂ်ႈၶႃႈ။ မၼ်းပဵၼ်ယွၼ်ႉသိုၵ်းၶူဝ်းၶဵဝ် ဢမ်ႇမီးဢွၵ်းဢေႃလႄႈ ပဵၼ်မႃးၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ။ လွင်ႈၵၢၼ်တူင်ႉၼိုင်ၸိူဝ်းၼႆႉ သူၸဝ်ႈဝူၼ်ႉဝႃႈ မၼ်းပဵၼ်ၵၢၼ်တူင်ႉၼိုင်ၵၢၼ်သိုၵ်းဢၼ်လႂ်။ ပဵၼ်ၵၢၼ်တူင်ႉၼိုင်ၵၢၼ်သိုၵ်း မိူင်းတႆးပွတ်းႁွင်ႇ တေႃႇထိုင်ပွတ်းၸၢၼ်းၼႆႉ ပဵၼ်ၽႂ်ၵေႃႉဢွၼ်ႁဵတ်း။ ၼိုင်ႈ ဝႃႉ UWSA ယူႇတၢင်းလင်သေ ၼဵၵ်းႁူဝ် SSPP ၶိုၼ်းတိုၵ်းတႆး။ SSPP ဢၼ်ပဵၼ်တႆးၸႅတ်ႈ ဢမ်ႇလႆႈယိပ်းသိုၵ်း၊ ဢၼ်ယိပ်းသိုၵ်း ဢၼ်ၵမ်သိုၵ်းသမ်ႉပဵၼ်ၸုမ်းဝႃႉ ၸုမ်းဝႃႉ ၸုမ်းဝႃႉ မိူင်းတေႃႉမိူင်းထႃး ၸုမ်းဝႃႉမိူင်းၵျွၵ်ႉ တပ်ႉၸုမ်း 171 ၸဝ်ႈၸေႃးမိူင်းၼႆႉသေ ႁဵတ်းၸွမ်းၼင်ႇၶေႃႈၸီႉသင်ႇပိူင်ပဵၼ် ဢၼ်ၶဝ်ၶႂ်ႈလႆႈၶႂ်ႈပဵၼ်ၼၼ်ႉ။ ပိူင်ပဵၼ်ၸိူဝ်းၼႆႉ ပွင်ႇဝႃႈ ၼႂ်းၼႃႈတီႈဢုပ်ႉပိူင်ႇ SSPP ၼၼ်ႉ တေမီးသင်လီယဝ်ႉၶႃႈလႃႇ။ မၼ်းယွၵ်ႇယွႆႈၵွႆၽီမူတ်းၶႃႈဢေႃႈ။ ဢၼ်လုၵ်ႈလၢင်းၼၢင်းမေး ၵေႃႉသိုၵ်းၵေႃႉႁၢၼ် ဢၼ်ပဵၼ်လုၵ်ႈၼွင်ႉတပႄး ၽူႈယႂ်ႇၵူၼ်းလူင်ႁၢင်ႈလီၼၼ်ႉ မၼ်းဢဝ်ၵႂႃႇၼွၼ်းၸွမ်း မၼ်းဢဝ်ၵႂႃႇလူလၢႆမူတ်းယဝ်ႉ။ ပေႃးဝႃႈၽူဝ်မၼ်းဢမ်ႇဢဝ်ၶိုၼ်းလႄႈ ၸဵပ်းၸႂ် တေလႆႈၺႃးတၢမ်ႇတၢႆ ဢၼ်ဝႃႈၼၼ်ႉ။ လွင်ႈတၢင်းၵႅၵ်ႉၸိူဝ်းၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၼႆ ပီႈၼွင်ႉႁဝ်းၶဝ် ၶိုၼ်းဝူၼ်ႉတူၺ်း။ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ပဵၼ်တႆးၸႅတ်ႈၼၼ်ႉ ပေႃးပႆႇပွင်ႇၸႂ်ၵေႃႈ ယႃႇပေၵိၼ်ၶဝ်ႈယဝ်ႉၶႃႈ၊ ၵိၼ်ယိူဝ်ႈဢဝ်ၶႃႈၼႃႈ။ သူၸဝ်ႈတေလႆႈပီးလႄႈ တေလႆႈမီးႁႅင်းတိုတ်ႉ တေလႆႈမီးႁႅင်းလၢတ်ႈ တေလႆႈမီးႁႅင်းၼဵင်ႈ။ ၶၢဝ်းတၢင်းၼႃႈၼၼ်ႉ သူတေလႆႈပဵၼ်ၵူၼ်းလႅတ်းၶႃႈၼႃႈ။ ပေႃးၵိၼ်ၶဝ်ႈယဝ်ႉဢမ်ႇလႅတ်းၵေႃႈ တေလႆႈၵိၼ်ယိူဝ်ႈႁေလႅတ်းၵူၺ်းၶႃႈ။ ဢၼ်ၼႆႉ ၶႃႈလၢတ်ႈသိုဝ်ႈသိုဝ်ႈၼႆ။ ဢၼ်ၼႆႉၵေႃႈ တီႉၺွပ်းလႆႈယႃႈမဝ်းၵမ် ဢၼ်တေတေႃႉသူင်ႇ လုၵ်ႉဝဵင်းမႂ်ႇဝၢၼ်ႈႁႆး ၵႂႃႇၸူးမိူင်းယၶႅင်ႇ ဢၼ်မီးၵႃႈၶၼ် 36 လၢၼ်ႉပီႇလီႇယၼ်ႇပၢႆ။ ဝၼ်းထီႉ 28 လိူၼ် ပီ 2026 ၶၢဝ်ႇတူဝ်ႈမိူင်း သိုၵ်းၶွင်ႇသီႇ ပိုၼ်ၽၢဝ်ႇၶိုၼ်းဝႃႈ တီႉလႆႈယႃႈမဝ်းၵမ် တႃႇ 14 ယွၼ်းၼွမ်းၶႃႈ တႃႇ 24 လၢၼ်ႉပၢႆ ဢၼ်မီးၵႃႈၶၼ်ငိုၼ်းမၢၼ်ႈ 36 လၢၼ်ႉပီႇလီႇယၼ်ႇပၢႆ 36 ဢၼ်တေႃႉသူင်ႇ လုၵ်ႉတီႈဝဵင်းမႂ်ႇဝၢၼ်ႈႁႆး ၸိုင်ႈတႆးပွတ်းၸၢၼ်း ၵႂႃႇၸူးမိူင်းယၶႅင်ႇ ဝႃႈၼႆယဝ်ႉ။ ၼႂ်းၶေႃႈပိုၼ်ၽၢဝ်ႇ ၶွင်ႇသီႇသိုၵ်းမၢၼ်ႈ လၢတ်ႈဝႃႈ ၽွင်းမိူဝ်ႈတေႃႉသူင်ႇယႃႈမဝ်းၵမ်ၸိူဝ်းၼၼ်ႉ လုၵ်ႉၸိုင်ႈတႆး ၵႂႃႇမိူင်းယၶႅင်ႇၼၼ်ႉ လႆႈတီႉၺွပ်းတီႈၸႄႈဝဵင်းမိၼ်းလႃႉ မိၼ်းလႃႉ လႄႈ ၸႄႈဝဵင်းပီႇၵီးတၶုၼ်ႇ ၼႆယဝ်ႉ။ မိူဝ်ႈဝၼ်းထီႉ 12 8 လိူၼ် ပီ 2026 ၼၼ်ႉ လႆႈတီႉၺွပ်းၵူၼ်းတေႃႉသူင်ႇယႃႈမဝ်းၵမ် သွင်ၵေႃႉ ဢိၵ်ႇလူၺ်ႈၵႃးသွင်လမ်း တီႈၼႂ်းၸႄႈဝဵင်းမိၼ်းလႃႉ ဢွၼ်တၢင်းသေ တီႈၼိူဝ်ၵႃးၸိူဝ်းၼၼ်ႉ ယွၼ်းၼွမ်းၶႃႈ တီႈၼိူဝ်ၵႃးၸိူဝ်းၼၼ်ႉ သိမ်းလႆႈပႃးယႃႈမႃႉ 97.5 လၢၼ်ႉသႅၼ်မဵတ်ႉ ၼႆယဝ်ႉ။ ဝၢႆးၼၼ်ႉ သိုပ်ႇၸွမ်းၵူတ်ႇထတ်းသေ မိူဝ်ႈဝၼ်းထီႉ 15 8 လိူၼ် ပီ 2026 ၼၼ်ႉ လႆႈတီႉၺွပ်းထႅင်ႈ ယႃႈမႃႉ 14.4 လၢၼ်ႉမဵတ်ႉ တီႈၼိူဝ်ၵႃးသီႇလမ်း ၼႂ်းၸႄႈဝဵင်းပီႇၵီးတၶုၼ်ႇ ၼႆ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ ၼႄဝႆႉၼင်ႇၼႆ။ ၶွင်ႇသီႇသိုၵ်းမၢၼ်ႈ လၢတ်ႈၼႂ်းၶေႃႈပိုၼ်ၽၢဝ်ႇဝႃႈ ယႃႈမဝ်းၵမ်ၸိူဝ်းၼႆႉ ပဵၼ်ၵူၼ်းဢၼ်ယူႇဝဵင်းမႂ်ႇဝၢၼ်ႈႁႆး ၸႄႈဝဵင်းၵေးသီး ၸိုင်ႈတႆးပွတ်းၸၢၼ်း ဢၼ်ၸိုဝ်ႈႁွင်ႉၸၢႆးသၢမ် ႁိုဝ် လေႃႇပၢၼ်း ၶၢႆပၼ်လႄႈ ၶၢႆပၼ်သေ ၽွင်းတိုၵ်ႉႁဵတ်းသၢင်ႈ တႃႇတေႃႉသူင်ႇၵႂႃႇၸူးမိူင်းယၶႅင်ႇ လႆႈထုၵ်ႇတီႉၺွပ်းၼႆယူႇယဝ်ႉ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ ယင်းလၢတ်ႈပႃးဝႃႈ ယႃႈမႃႉၸိူဝ်းၼႆႉ တိုၵ်ႉႁဵတ်းသၢင်ႈ တႃႇတေသူင်ႇပၼ် ၽူႈမီးပုၼ်ႈၽွၼ်း ပၢႆးမၢၵ်ႈမီး တပ်ႉသိုၵ်းယၶႅင်ႇ AA တီႈမိူင်းယၶႅင်ႇ လူၺ်ႈလတ်းၶၢမ်ႈ ဝဵင်းမိၼ်းတူင်း ဝဵင်းမိၼ်းတူင်း ဝႃႈၼႆ။ ၼႂ်းလွင်ႈတီႉၺွပ်းလႆႈယႃႈမဝ်းၵမ်ပွၵ်ႈၼႆႉ ၵူၼ်းဢၼ်ၵဵဝ်ႇၶွင်ႈ မီးၵဝ်ႈၵေႃႉ ထုၵ်ႇတီႉၺွပ်းဝႆႉယဝ်ႉ ၼိုင်ႈၵေႃႉသေ ၵိုတ်းထႅင်ႈပႅတ်ႇၵေႃႉ ဢၼ်တေလႆႈသိုပ်ႇတီႉၺွပ်းၵႂႃႇ တီႉၺွပ်းၵႂႃႇ ၶွင်ႇသီႇသိုၵ်းမၢၼ်ႈ လၢတ်ႈၼႄၼင်ႇၼႆ။ ဝဵင်းမႂ်ႇဝၢၼ်ႈႁႆးၼႆႉ ပဵၼ်ဝဵင်းငဝ်ႈငုၼ်း ပဵၼ်ဝဵင်းငဝ်ႈငုၼ်း တပ်ႉသိုၵ်းၸိုင်ႈတႆး SSPP TNLA တင်ႈသဝ်းဝႆႉယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၽၢႆႇ SSPP လႄႈ AA ဢမ်ႇပႆႇမီးလွင်ႈတွပ်ႇလၢတ်ႈသင်။ ၵူၺ်းၵႃႈ ၶွင်ႇသီႇသိုၵ်းမၢၼ်ႈၼႆႉ ၵႆႉဢဝ်လွင်ႈယႃႈမဝ်းၵမ်သေ ၸႂ်ႉတိုဝ်း တႃႇမၢပ်ႇၼႄးတပ်ႉၸုမ်းလုၵ်ႉၽိုၼ်ႉ ႁႂ်ႈၸိုဝ်ႈသဵင်လႆႈလူႉသုမ်းယဝ်ႉ လႆႈလူႉသုမ်းယူႇယဝ်ႉ ၼႆ တပ်ႉသိုၵ်းယၶႅင်ႇ လႆႈတွပ်ႇလၢတ်ႈဝႆႉၼင်ႇၼႆယူႇယဝ်ႉ။ ၼႂ်းၶေႃႈပိုၼ်ၽၢဝ်ႇ SSPP ပႆႇႁၼ်မီးဝႆႉ လွင်ႈတၢင်းဢၼ်ပိူင်ပဵၼ်ၸိူဝ်းၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ပီႈၼွင်ႉၶူဝ်းၶဵဝ်ၶႃႈ။ ၶႂ်ႈလၢမ်းၶၢတ်ႈဢဝ်ဝႆႉဝႃႈ ဢၼ်ႁွင်ႉသိုၵ်းၵူၼ်းမိူင်း ၵွတ်ႇမိူင်း ၼမ်ႉတူႈမိူင်းယဵၼ်ၼၼ်ႉၶႃႈလူး။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈၼၼ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၼႂ်းၼႃႈတီႈ SSPP ႁဝ်းၶႃႈ ၵုမ်းၵမ်ထႅင်ႈၵေႃႈၶႃႈယူႇၼႆ။ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 21၊ 8 လိူၼ် ပီ 2026 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ထွမ်ႇၵႂႃႇၸွမ်းၵၼ်ထႅင်ႈဢိတ်းၶႃႈ။ ထႅင်ႈပွတ်းဢွၼ်ႇတွၼ်ႈၼိုင်ႈ ၼႂ်းၼႃႈတီႈ SSPP ႁဝ်းၶႃႈ ၵုမ်းၵမ်ၼၼ်ႉ ၸွင်ႇမီးလွင်ႈလီလၢႆလၢႆၶႃႈၼႄၼႆ ႁဝ်းၶႃႈမႃးတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ဝၼ်းထီႉ 21၊ 8 လိူၼ် ပီ 2026 သိူဝ်ထိူၼ်ႇၼႆၶႃႈၼေႃႈ။ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉဝႃႈ တီႉၺွပ်းလႆႈၵူၼ်းမိူင်းၶႄႇ ၵျႃးၽႅၼ်ႉ 23 ၵေႃႉ ဢၼ်ၵဵဝ်ႇၶွင်ႈၵၼ် တေႃႇလွင်းၼိူဝ်ဢွၼ်ႊလၢႆႊ လႄႈ ၵၢၼ်လႅၼ်ငိုၼ်း ဢိၵ်ႇတင်းၶိူင်ႈၸႂ်ႉၶူဝ်းတိုဝ်း ၼႂ်းၼႃႈၵၢၼ်ၶဝ် တီႈၼႂ်းၸႄႈဝဵင်းၵေးသီး ၸိုင်ႈတႆးပွတ်းၸၢၼ်း ဝႃႈၼႆ။ မိူဝ်ႈၼႂ်းဝၼ်းထီႉ 28 လိူၼ် ပီ 2026 ပီ 2026 ၼၼ်ႉ ဝၢႆးသေလႆႈႁပ်ႉၶေႃႈမုၼ်းၶၢဝ်ႇ တီႈၸုမ်းသၢႆလပ်ႉ ၽၢႆႇသွပ်ႇၶၢဝ်ႇၶဝ်ယဝ်ႉ လႆႈဢဝ်သၢႆသိုၵ်းၶဝ် သွၵ်ႈတဝ်ၵူတ်ႇထတ်း သွၵ်ႈႁႃလႄႈ ၸင်ႇလႆႈၵႂႃႇႁူပ်ႉႁၼ် တီႈတင်ႈပၼ်ၵၢၼ် ၸုမ်းၵျႃးၽႅၼ်ႉ ၸုမ်းၶႄႇၵျႃးၽႅၼ်ႉ ၸင်ႇတီႉၺွပ်းလႆႈ ၸၢဝ်းၶႄႇလၢႆလၢႆၵေႃႉ ၼႆယူႇယဝ်ႉ။ ဢၼ်တီႉၺွပ်းလႆႈ ဢွၼ်တၢင်းသုတ်းၼႆႉ ပဵၼ်ၵူၼ်းမိူင်းၶႄႇ 10 ၵေႃႉ ဢၼ်တင်ႈပၼ်ႁဵတ်းၼႃႈၵၢၼ် လႄႈ လဵၼ်ႈၵဵမ်းၼိူဝ်ဢွၼ်ႊလၢႆႊ လူၺ်ႈႁဵတ်းတီႈယူႇပၢင်သဝ်း ၸူဝ်ႈၶၢဝ်း တၢင်းၽၢႆႇႁွင်ႇ ယၢၼ်ၵႆဝၢၼ်ႈၽိူင်း မွၵ်ႈ 9,900 မီႇတႃႇ လႄႈ တီႈတင်ႈ ၸဵင်ႇႁွင်ႇဝၼ်းဢွၵ်ႇ ဝၢၼ်ႈပုင်ႇလူင် ဝၢၼ်ႈပုင်ႇလူင် မွၵ်ႈ 2,900 မီႇတႃႇ ၼႂ်းၸႄႈဝဵင်းၵေးသီး ၼႆယဝ်ႉ။ ယဝ်ႉၵေႃႈ သိမ်းလႆႈပႃးတင်းၶိူင်ႈၶူဝ်း ဢၼ်ၵဵဝ်ႇၶွင်ႈ မိူၼ်ၼင်ႇ ၾူၼ်းသီႇဢၼ် ၶွမ်းသီႇဢၼ်၊ ၾူၼ်းမိုဝ်းထိုဝ် 26 ၶိူင်ႈ၊ ထႅပ်ႉလႅတ်ႉ သွင်ၶိူင်ႈ၊ ၶိူင်ႈလႅပ်ႉထွပ်ႉဢၼ်၊ ၶိူင်ႈၽႄလႅင်းၼႅတ်ႉ ပႅတ်ႇဢၼ်၊ ၶိူင်ႈဝၢႆႇၾၢႆႇ 12 ဢၼ်၊ ၶိူင်ႈထွၼ်ငိုၼ်း သီႇဢၼ် လႄႈ ၸၢၵ်ႈပၼ်ႇၾႆး ၼိုင်ႈဢၼ် လႄႈ ႁူမ်ႈတင်း တူႈယဵၼ် ၸိူဝ်းၼႆႉ ၼႆယဝ်ႉ။ ႁွင်ႈငႃးသိုၵ်းမၢၼ်ႈၶဝ် တိုၵ်ႉၵူတ်ႇထတ်းသွၵ်ႈတဝ်ယူႇၼၼ်ႉ တီႉလႆႈထႅင်ႈ ၸၢဝ်းၶႄႇၵျႃးၽႅၼ်ႉ တီႈတၢင်းၽၢႆႇႁွင်ႇဝၼ်းတူၵ်း ဝၢၼ်ႈပုင်ႇလူင် မွၵ်ႈ 3,000 မီႇတႃႇၼၼ်ႉ ႁူၵ်းၵေႃႉလႄႈ တီႈဢၼ်ယၢၼ်ၵႆၵၼ် တင်းဝၢၼ်ႈပုင်ႇလူင် မွၵ်ႈ 3,900 မီႇတႃႇၼၼ်ႉ ထႅင်ႈၸဵတ်းၵေႃႉ ႁူမ်ႈၵၼ်တင်းမူတ်း မီးယူႇ 23 ၵေႃႉ ဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပိုတ်ႇၼႄဝႆႉဝႃႈ ၵူၼ်းၸိူဝ်းထုၵ်ႇတီႉၺွပ်းၼၼ်ႉ တေၵူတ်ႇထတ်းသေ တေဢဝ်လိူင်ႈၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဢၼ်မီးဝႆႉၼၼ်ႉ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 21 8 လိူၼ် ပီ 2026 ၼၼ်ႉၶႃႈ။ ဢၼ်ၼႆႉၶႃႈၼႃႇ ပေႃးဝႃႈပဵၼ်ၸၢဝ်းၶိူဝ်းၶႄႇၼႆ ပိူၼ်ႈတေပွႆႇလွတ်ႈၵႂႃႇဝႆႉၶႃႈ။ ပေႃးပဵၼ်တႆးတႄႉ တင်းသိုၵ်းမၢၼ်ႈၶဝ်လႆႈ ဢၼ်ၼႆႉၶႃႈ လႆႈဢီႈသင်ဢႃႇ ဢၼ်ပိူၼ်ႈဝႃႈ ဢၼ်တီႈဝႃႈ ၸီးၵၢၼ်းပၵ်းပိူင် ၽႂ်ႁဵတ်းၽိတ်း ၽႂ်ပဵၼ်ၵူၼ်းလွၵ်ႇလႅၼ်ၵိၼ်ငိုၼ်းၼႂ်းဢွၼ်ႊလၢႆႊဝႃႈၼၼ်ႉ တေၺႃးတၢမ်ႇတၢႆ ဢၼ်ဝႃႈၼႆႉ။ ပေႃးပဵၼ်ၵူၼ်းၸၢဝ်းၶိူဝ်းၼႂ်းမိူင်းတႆးၼၼ်ႉ တိုၼ်းတေတၢႆ၊ ပေႃးပဵၼ်ၸၢဝ်းၶိူဝ်းၶႄႇၼႆႉ တိုၼ်းႁၢႆလၢႆ။ သူၸဝ်ႈဢမ်ႇယုမ်ႇ ပႂ်ႉတူၺ်းၶႃႈၼႃႈ။ ၸွမ်းငဝ်းလၢႆးပိူင်ပဵၼ်ၸိူဝ်းၼႆႉ တေႁဵတ်းၸိူင်ႉႁိုဝ် တေယူႇၵႂႃႇၸိူင်ႉႁိုဝ် တေၵိၼ်ၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ သူပႂ်ႉတူၺ်းၶႃႈ။ လွၵ်းလၢႆးပိူင်ပဵၼ်ၸိူဝ်းၼႆႉ ဢၼ်ၼႆႉၶႃႈၼႃႈ ပီႈၼွင်ႉၶဝ် ဝူၼ်ႉတူၺ်းလီလီၶႃႈ။ လွင်ႈတၢင်းပိူင်ပဵၼ်ၸိူဝ်းၼႆႉ ပိူၼ်ႈႁႃတၢင်းၽိတ်းမႃးတၢင်ႇပၼ်ႁဝ်း၊ ပိူၼ်ႈဢဝ်တၢင်းၽိတ်းၼၼ်ႉ မႃးသႂ်ႇပၼ်ႁဝ်း၊ ၼင်ႇႁိုဝ်ပိူၼ်ႈတေၽဵဝ်ႈမူၺ်ႉႁဝ်းလႆႈငၢႆႈငၢႆႈၼၼ်ႉၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းလီလီၶႃႈ။ လွင်ႈတၢင်းဢၼ်ပိူင်ပဵၼ်ၸိူဝ်းၼႆႉ လီဝႆႉသတိမေႃမၢင်ႁႃႉ။ ႁဝ်းပဵၼ်ၵူၼ်းၸုမ်းယိပ်းၵွင်ႈၵၢင်ႇၼႆႉ တေပၼ်ပိူၼ်ႈသႂ်ႇႁၢႆႉပၢႆသီ ၵူၼ်းၵိုၵ်းမိူင်း ၵူၼ်းၵိုၵ်းၽႅၼ်ႇလိၼ် ၸိူင်ႉၼင်ႇႁဝ်းၼၼ်ႉယူႇႁႃႉၼႆ ဢၼ်ၼႆႉ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ပႆႇပွင်ႇၸႂ်ပေႃးၼႆၸိုင် ဢၼ်ၼႆႉၵေႃႈ ၶႃႈႁၼ်ထိုင်ဝႃႈ ၶဝ်ႈၵူၼ်းမိူင်းၼၼ်ႉ ၵိၼ်ၵေႃႈသုမ်းဝႆႉၶႃႈၼႃႈ။ ၶၢဝ်းၼႆႉ ၶၢဝ်းၽူၼ်တႄႉ ယႃႈၵွၼ်ႇၼုမ်ႇၵေႃႈ တေမီးယူႇၶႃႈၼႃႈ။ ယႃႈၵေႇယႃႈဢွၼ်ႇၵေႃႈ တေမီးယူႇ။ ၶႃႈႁဝ်းဝူၼ်ႉဝႃႈ သူၸဝ်ႈလီလႆႈၵိၼ်ၸိူင်ႉၼင်ႇ ဢၼ်ႁဝ်းၶႃႈလဵင်ႉသတ်းၼၼ်ႉၵူၺ်းၶႃႈၼႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်းလႃႇၶႃႈၼႃႈ။ ၵွပ်ႈၼႆ မၼ်းပဵၼ်လွင်ႈတႄႉၶႃႈ။ ပေႃးၵိၼ်ၶဝ်ႈတႄႉ တၢၼ်ႇမီးဢွၵ်းဢေႃၶႃႈ။ ပေႃးၵိၼ်ၶဝ်ႈတႄႉ တၢၼ်ႇမီးဢွၵ်းဢေႃၶႃႈ။ ပေႃးဢမ်ႇၵိၼ်ၶဝ်ႈတႄႉ ၶၢဝ်းၵေႃႈဢမ်ႇၸၢင်ႈဝႃႈၼၼ်ၶႃႈၼႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃးလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းႁၵ်ႉလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးလႄႈ ၸင်ႇလႆႈဢွၵ်ႇမႃးလၢတ်ႈ ဢၼ်တီႈသိုၵ်းၵူၼ်းမိူင်း ဢၼ်ဝႃႈၼႆႉ ဢမ်ႇလူဝ်ႇလႆႈဢွၵ်ႇၼႃႈသိုၵ်းၶႃႈ။ ၵူၺ်းၵႃႈ လူဝ်ႇလႆႈပႂ်ႉၵႅတ်ႇၶႄၼႂ်းဝၢၼ်ႈတူဝ်ၸဝ်ႈၵဝ်ႇ ဢၼ်ၼႃႈတီႈတူဝ်ၸဝ်ႈၵဝ်ႇယူႇၼၼ်ႉၶႃႈဢေႃႈၼႃႈ။ ပေႃးပဵၼ်ၼႂ်းၼႃႈတီႈ SSPP သမ်ႉႁွင်ႉသိုၵ်းၵူၼ်းမိူင်းၵႂႃႇတိၵ်းတိၵ်းၼႆ ၶႃႈႁဝ်းဢမ်ႇပွင်ႇၸႂ်ဝႃႈ ဢဝ်ၵႂႃႇႁဵတ်းသင် ဢဝ်ၵႂႃႇသူင်ႇယႃႈႁႃႉ ဢမ်ႇၼၼ် ၵႂႃႇဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉလႄႈ ဢၼ်ယၢႆႉၸုမ်းၵျႃႉၽႅၼ်ႉၸိူဝ်းၼၼ်ႉၶႃႈႁႃႉၼႆ ဢၼ်ၼႆႉၵေႃႈ ဢမ်ႇပွင်ႇၸႂ်ၼၼ်ႉၶႃႈ။